မိူဝ်ႈၵေႃႇသႃႇႁူဝ်ပိုင်ႈ မိူဝ်ႈဢမ်ႇပႆႇမီးသင်ၼၼ်ႉ မီးၽြႃးပဵၼ်ၸဝ်ႈသူႇၼိုင်ႈ။ မၼ်းၸဝ်ႈပဵၼ်ၽြႃးတႄႉမၢၼ်ႇ မၼ်းယူႇဝႆႉတၢင်းႁိုင်။ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်တင်းလိၼ်မိူင်း။ မၼ်းၽၢၼ်ႇသၢင်းႁဵတ်းပဵၼ် ၸိူဝ်းႁဝ်းႁၼ်လႆႈၼၼ်ႉ တင်းသဵင်ႈတင်းမူတ်း။ မၼ်းၸဝ်ႈသမ်ႉၽၢၼ်ႇသၢင်းႁဵတ်းပဵၼ် ၵူၼ်းၸၢႆးၵေႃႉၼိုင်ႈ တင်းၵူၼ်းယိင်းၵေႃႉၼိုင်ႈ။ ၶဝ်ပဵၼ်ပူႇပေႃႈမွၼ်ႇႁဝ်း ဢွၼ်တၢင်းသေပိူၼ်ႈ။ ၵူႈၸိူဝ်ႉၵူႈမဵဝ်း ၸိူဝ်းၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၼၼ်ႉ ပဵၼ်မဵဝ်းလီ မဵဝ်းၶႅမ်ႉ တင်းသဵင်ႈတင်းမူတ်း။ ၽြႃးပဵၼ်ၸဝ်ႈ ႁႂ်ႈၵူၼ်းၸၢႆးတင်းၵူၼ်းယိင်း ယူႇၼႂ်းသူၼ်မွၵ်ႇဢၼ်ၼိုင်ႈ။ တၢင်းမိုတ်ႈၵိုဝ်းၸမ်ၸႂ် ၽြႃးပဵၼ်ၸဝ်ႈတင်းၶဝ် ပဵၼ်ဢၼ်လီၵၼ်။ ၵူၺ်းၵႃႈ ဝၢႆးသေၵူၼ်းၸၢႆးတင်းၵူၼ်းယိင်း ဢမ်ႇထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ၊ ၶဝ်ပႄႇပႅတ်ႈမၼ်းၸဝ်ႈ ဢမ်ႇၵူဝ်ယမ်မၼ်းၸဝ်ႈ။ ၼႆႉပဵၼ်ဝူတ်ႉဢပျတ်ႈယဝ်ႉ။ ဝူတ်ႉဢပျတ်ႈၼၼ်ႉ ႁႄႉၵင်ႈဝႆႉပႅတ်ႈ ၼႂ်းၵႄႈၵၢင်ၶဝ်တင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ႁေႃႈၶဝ်ဢွၵ်ႇၼႂ်းသူၼ်မွၵ်ႇ သူၼ်မၢၵ်ႇၼၼ်ႉ။ လုၵ်ႉဝၼ်းၼၼ်ႉမႃး လွင်ႈတၢင်းဢၢႆ လွင်ႈတၢင်းတုၵ်ႉၶ လွင်ႈတၢင်းတၢႆ ၶဝ်ႈမႃးၼႂ်းမိူင်းၵူၼ်းၼႆႉယဝ်ႉ။ တေႃႈလဵဝ်ၼႆႉ ႁဝ်းယင်းတိုၵ်ႉမီးယူႇ ၼႂ်းၵမ်ႇၽႃႇ ဢၼ်မေႃလူႉလႅဝ် ဢၼ်တဵမ်ဝႆႉ လွင်ႈမိူၵ်ႈလွင်ႈလိူင်ႈၼၼ်ႉ။ ႁဝ်းႁႃပိင်ႇၺႃႇ ႁႂ်ႈပေႃးလႆႈလွတ်ႈဝူတ်ႉဢပျတ်ႈ လွတ်ႈတုၵ်ႉၶ လွတ်ႈတၢင်းတၢႆ။ ၵူၺ်းၵႃႈ ဢမ်ႇမီးသင်မႃးၸွႆႈထႅမ်ႁဝ်းလႆႈ။ ႁဝ်းၵူၺ်းလူဝ်ႇၶၢမ်ႇ တၢင်းသီႇယၢင်ႇ ၵွပ်ႈဝူတ်ႉဢပျတ်ႈ ဢၼ်ႁဝ်းႁဵတ်းၽိတ်းၼၼ်ႉ။ တၢင်းသီႇယၢင်ႇႁဝ်းၼၼ်ႉသမ်ႉ ပဵၼ်ႁဝ်းလူဝ်ႇလႆႈၶၢမ်ႇတၢႆ သမ်ႉလူဝ်ႇလႆႈၽၢတ်ႇယၢၼ်ၵၼ် တင်းၽြႃးပဵၼ်ၸဝ်ႈတၢင်းႁိုင်။ ၵူၺ်းၵႃႈ ႁဝ်းယင်းတိုၵ်ႉမီးတၢင်းမုင်ႈမွင်းယူႇ။ ၽြႃးပဵၼ်ၸဝ်ႈ ၸဝ်ႈၽၢၼ်ႇသၢင်းႁဵတ်းပဵၼ်ႁဝ်းၼၼ်ႉ ယင်းတိုၵ်ႉႁၵ်ႉႁဝ်း။ မၼ်းပွႆႇၸႂ်ႉလုၵ်ႈၸၢႆးလဵဝ်မၼ်း ၸဝ်ႈယေႇသု မႃးၼႂ်းမိူင်းၵူၼ်း ၵွပ်ႈတေၵႄႇၶျွတ်ႈဢဝ်ႁဝ်း။ ၸဝ်ႈယေႇသု မီးၽုင်းပႄႉၼႅင်ႇလႆႈ လွင်ႈတၢင်းၸိူဝ်းပေႃႇပဵၼ်မႃး ၼႂ်းမိူင်းၵူၼ်းၼႆႉ တင်းသဵင်ႈတင်းမူတ်း။ မၼ်းပႄႉလႆႈ တၢင်းၶႆႈတၢင်းပဵၼ်၊ မၼ်းပႄႉလႆႈၽီၵူႈၸိူဝ်ႉၵူႈမဵဝ်း၊ ပႄႉလႆႈတၢင်းတၢႆ။ တၢင်းၵမ်တၢင်းၵျၢင်ႉ ၸဝ်ႈယေႇသု ပဵၼ်ဢၼ်လီၶႅမ်ႉ တင်းသဵင်ႈတင်းမူတ်း။ မၼ်းဢမ်ႇတွၼ်ႉႁဵတ်းဝူတ်ႉဢပျတ်ႈသေပွၵ်ႈ။ ၵူၼ်းၼမ်ၼႃႇ ၵမ်ၵျၢင်ႉၸွမ်းၸဝ်ႈယေႇသု။ ၵွပ်ႈၼၼ် ၶုၼ်မိူင်းၶဝ် သီႇၵေႇႁေႇတႃႇ မၼ်း ႁႅမ်မၼ်းတၢႆပႅတ်ႈ ၼိူဝ်သဝ်မႆႉဝႃးမိုဝ်း။ မိူဝ်ႈမၼ်းတၢႆၼၼ်ႉ ၶဝ်ဢဝ်တူဝ်တၢႆမၼ်းဝႆႉ ၼႂ်းပႃႇႁဵဝ်ႈ မဵဝ်းဢဝ်မၢၵ်ႇႁိၼ်ႁဵတ်းဝႆႉၼၼ်ႉ။ ပူၼ်ႉသေ 3 ဝၼ်း ၸဝ်ႈယေႇသု လုၵ်ႉတၢင်းတၢႆ ၶိုၼ်းလိပ်း။ မၼ်းဢမ်ႇၶၢမ်ႇတုၵ်ႉၶ ဢမ်ႇတၢႆထႅင်ႈသေပွၵ်ႈ။ လွင်ႈၸိူဝ်းၼႆႉ တင်းသဵင်ႈတင်းမူတ်း ပေႃႇပဵၼ်မႃး ၸွမ်းၼင်ႇတၢင်းဢၢၼ်းၽြႃးပဵၼ်ၸဝ်ႈ။ မိူဝ်ႈဢၼ်ၸဝ်ႈယေႇသု ဢမ်ႇပႆႇၶိုၼ်ႈၵႂႃႇ ၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ မၼ်းပျႃႉၼႄတူဝ်မၼ်း ႁႂ်ႈၵူၼ်း 500 ၵေႃႉ။ ၸဝ်ႈယေႇသု သမ်ႉၼင်ႈသေ ၵိၼ်ၸွမ်းတပႄးမၼ်း။ မၼ်းၶႂ်ႈဢဝ်ၶဝ် ၵွပ်ႈသင် မၼ်းၶၢမ်ႇတၢႆ ၵွပ်ႈဝူတ်ႉဢပျတ်ႈ။ ၵူၼ်းတင်းလၢႆ ၵိုင်ႇလီလႆႈတူၵ်းမိူင်းငရၢႆး တၢင်းႁိုင်။ ၵူၺ်းၵႃႈ ၸဝ်ႈယေႇသု တၢႆၼိူဝ်သဝ်မႆႉဝႃးမိုဝ်း ၵွပ်ႈတႃႇတေၶၢမ်ႇတၢမ်ႇ ဝူတ်ႉဢပျတ်ႈ တႅၼ်းတၢင်ႁဝ်း၊ ၵွပ်ႈတေႁႂ်ႈႁဝ်းတင်းၽြႃးပဵၼ်ၸဝ်ႈ မီးတၢင်းမိုတ်ႈၵိုဝ်းၸမ်ၸႂ်ၵၼ်ၶိုၼ်းဢေႃႈ။ ဝၼ်းၼိုင်ႈ ၸဝ်ႈယေႇသု တေပွၵ်ႈမႃး ၼႂ်းမိူင်းၵူၼ်း မႃးသီႇယၢင်ႇၵူၼ်း တင်းသဵင်ႈတင်းလူင်။ ၵူၼ်းၸိူဝ်းဢမ်ႇယုမ်ႇမၢတ်ႈၸဝ်ႈယေႇသုၼၼ်ႉ တေလႆႈၶၢမ်ႇတုၵ်ႉၶ ၼႂ်းမိူင်းငရၢႆး တၢင်းႁိုင်ဢမ်ႇထၢတ်ႇ။ ၵူၼ်းၸိူဝ်းယုမ်ႇမၢတ်ႈၸဝ်ႈယေႇသုၼၼ်ႉ တေလႆႈယူႇၸွမ်းၽြႃးပဵၼ်ၸဝ်ႈတၢင်းႁိုင်။ တီႈဢၼ်ဢမ်ႇမီးတၢင်းတုၵ်ႉၶႃႉ ဢမ်ႇမီးလွင်ႈတၢင်းဢၢႆ ဢမ်ႇမီးဝူတ်ႈဢပျတ်ႈ ဢမ်ႇမီးတၢင်းတၢႆၼၼ်ႉ တီႈၼၼ်ႈၵူၺ်း တေမီးတၢင်းၸူမ်းသိူဝ်းသႃႇၸႂ်တင်းႁိုင်။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ လူဝ်ႇဝူၼ်ႉတူၺ်းလီလီ။ ၽြႃးပဵၼ်ၸဝ်ႈႁၵ်ႉပီႈၼွင်ႉ မၼ်းၸဝ်ႈၶႂ်ႈႁႂ်ႈပီႈၼွင်ႉ ပွၵ်ႈမႃးၸူးမၼ်းၸဝ်ႈ။ သင်ဝႃႈပီႈၼွင်ႉ လႆႈၼွင်ႇတႃႉ ယုမ်ႇမၢတ်ႈၸဝ်ႈယေႇသု ၶၢမ်ႇဝူတ်ႈဢပျတ်ႈ တႅၼ်းတၢင်ပီႈၼွင်ႉ ၼိူဝ်သဝ်မႆႉဝႃးမိုဝ်းယဝ်ႉ။ သမ်ႉယုမ်ႇမၢတ်ႈၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ပီႈၼွင်ႉတေလႆႈတၢင်းၵႄႇသွတ်ႇ တေလႆႈမီးတၢင်းမိုတ်ႈၵိုဝ်းၸမ်ၸႂ်ၵၼ် တင်းၽြႃးပဵၼ်ၸဝ်ႈၶိုၼ်း။ မၼ်းၸဝ်ႈသမ်ႉတေႁပ်ႉပီႈၼွင်ႉ ၶဝ်ႈမိူဝ်းၼႂ်းမိူင်းမၼ်းၸဝ်ႈဢေႃႈ။